ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ ၶႃႈ ၸိုဝ်ႈႁွင်ႉဝႃႈ ၸၢႆးဢူးၼႆႉၼေႃႈ၊ ပဵၼ်ပီႈၼွင်ႉ ၸႃႇတိၵူၼ်းလႃႈသဵဝ်ႈၼႆႉၼေႃႈ။ ဢေႃႈၶႃႈ မိူဝ်ႈၼႆႉၶႃႈ တေမႃးလၢတ်ႈၼႄပၼ်ပီႈၼွင်ႉၶဝ်မိူၼ်ၵၼ်ၼႆႉၼေႃႈ။ ၶႃႈၵေႃႈပဵၼ် MWIS Nutritionist မိူၼ်ၵၼ်ၶႃႈ။ ယွၼ်ႉပိူဝ်ႈၼၼ်လႄႈ ၶႃႈတေဢဝ်ပၢႆးယူႇလီ မႃးပၼ်ပီႈၼွင်ႉၶဝ်တဵမ်ထူၼ်ႈမိူဝ်ႈၼႆႉ ပဵၼ်ၵဵဝ်ႇၵပ်း Phyto SC ၼႆႉၼေႃႈ ႁိုဝ်ဝႃႈ သတႅမ်သႄးလ်ႁဝ်းၼၼ်ႉၶႃႈ။ သတႅမ်သႄးလ်ၼႆႉ မၼ်းပဵၼ်ဢီႈသင်ၼႆႉၼေႃႈ၊ ၶႃႈတေဢဝ်မႃးလၢတ်ႈၼႄပၼ် တေႃႇတႆႇပၼ်ပီႈၼွင်ႉၶဝ် ၶဝ်ႈၸႂ်ပွင်ႇၸႂ်မိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ ႁဝ်းပႂ်ႉတူၺ်းၵၼ်ၶႃႈ ဝႃႈမၼ်းပဵၼ်ဢီႈသင်ၼႆႉၼေႃႈ။ ဢေႃႈၶႃႈ ၼႆႉပဵၼ် သတႅမ်သႄးလ်ႁဝ်းၶႃႈ။ သတႅမ်သႄးလ်ၼႆႉၼေႃႈ ၸိုဝ်ႈႁွင်ႉဝႃႈ Phyto SC ၼႆႉၼေႃႈ၊ မၼ်းမီးမၢၵ်ႇမႆႉၼၢင်းၶဵဝ် တွၼ်ႈတႃႇတေမႃးႁူမ်ႇလေႃးၵၼ်ၼၼ်ႉ မီးယူႇၸဵတ်းမဵဝ်းၶႃႈ။ ပဵၼ်မၢၵ်ႇမႆႉၼၢင်းၶဵဝ် တီႈဢၼ်ပဵၼ်သၽႃႇဝ 100% ၶႃႈ။ တွၼ်ႈတႃႇပီႈၼွင်ႉၶဝ်တေၵိၼ်ၼႆ ဢမ်ႇဝႃႈၵူၼ်းၸၢဝ်းၶိူဝ်းလႂ်ၵိၼ်လႆႈမူတ်းၶႃႈ၊ ၸၢဝ်းၶိူဝ်းလႂ်ၵေႃႈမႃးၵိၼ်လႆႈမူတ်းၶႃႈ။ ဢမ်ႇဝႃႈပဵၼ်ပီႈၼွင်ႉတၢင်းမုသလိမ်လႄႈ ပီႈၼွင်ႉတၢင်း ဢၼ်ၵိၼ်ၸၢႆၸိူဝ်းၼႆႉၼႆႉၼေႃႈ ၵိၼ်လႆႈမူတ်း ယွၼ်ႉပိူဝ်ႈဝႃႈမၼ်းဢမ်ႇမီးၼိူဝ်ႉသတ်းၶဝ်ႈမႃးလေႃးပႃးၼႆႉၼေႃႈ။ ဢေႃႈၶႃႈ သတႅမ်သႄးလ်ၼႆႉ မၼ်းပဵၼ်ဢီႈသင်ၶႃႈ၊ မၼ်းပဵၼ်ထၢတ်ႈၶႃႈ၊ ပဵၼ်ထၢတ်ႈၵူၼ်းထႅင်ႈမဵဝ်းၼိုင်ႈၶႃႈ။ ၶႃႈၵေႃႈ ၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈမႃးၼႆႉ ၵူၼ်းႁဝ်းၵူႈၵေႃႉ မၼ်းတေမီးထၢတ်ႈတူဝ်ၸဝ်ႈၵဝ်ႇ။ ပေႃးဢမ်ႇမီးထၢတ်ႈၼႆ ႁဝ်းဢမ်ႇပဵၼ်ၵူၼ်းလႆႈၶႃႈ။ ပဵၼ်ထၢတ်ႈၵူၼ်းၶႃႈၼႃႇ၊ ၶႃႈတေမၢႆထိုင်ဝႃႈ မၼ်းပဵၼ်ထၢတ်ႈၵူၼ်းၼႆၼေႃႈ။ သတႅမ်သႄးလ်ၼႆႉ တႄႉမၼ်းပဵၼ်ထၢတ်ႈဢီႈသင်၊ ပဵၼ်ထၢတ်ႈတၢင်းမၢၵ်ႇမႆႉမၢၵ်ႇတွၵ်ႇ တွၼ်ႈတႃႇဢဝ်မႃးၸႂ်ႉၼႂ်းၵူၼ်းလႆႈၼႆၼေႃႈ။ ဢေႃႈၶႃႈ ႁဝ်းတူၺ်းၵႂႃႇၶႃႈ ၵၢၼ်ၵိၼ်သတႅမ်သႄးလ်ၼႆႉ Phyto SC ႁဝ်းၼႆႉ မၼ်းၵိၼ်သေ မၼ်းလႆႈၽွၼ်းလီၸိူင်ႉႁိုဝ်ၼႆဝႃႈ။ ၽွၼ်းလီမၼ်းၼႆႉ ပေႃးႁဝ်းၵိၼ်ဢွၼ်တၢင်းသုတ်း ဝၼ်းဢွၼ်တၢင်းသုတ်းၼႆႉ မၼ်းတေႁဵတ်းႁႂ်ႈႁဝ်း လပ်းလိုၵ်ႉၼႆဝႃႈ၊ ၼွၼ်းလပ်းၽၼ်လီၼႆဝႃႈ။ ပေႃးဝၼ်းထီႉသွင် ဝၼ်းထီႉသၢမ်ၵႂႃႇၼႆႉ မၼ်းတေႁဵတ်းႁႂ်ႈၽိဝ်လိုၼ်ႉၼႆဝႃႈ၊ ၼိူဝ်ႉၼင်ၽိဝ်ၽၢၼ်ႇႁဝ်းတေမိုၼ်ႈမိုၼ်ႈဝႆႉၶႃႈၼႃႇ။ ပေႃးထိုင်ဝၼ်းထီႉၸဵတ်းၼႆႉ ၵိၼ်ၵႂႃႇပၢၼ်ၼိုင်ႈၼႆ မၼ်းတေလႆႈတၢင်းပဵၼ်လိဝ်းလွႆးၼႆႉ၊ လိဝ်းလွႆးၼႆႉ မၼ်းတေပဵၼ်ႁွႆးတိၼ်ၵႃ တိၼ်မႅဝ်း တိၼ်ပဵတ်း ၸိူဝ်းၼၼ်ႉ ဢၼ်မၼ်းပဵၼ်ယူႇတီႈၶွပ်ႇတႃၼၼ်ႉၶႃႈၼႃႇ၊ မၼ်းတေႁၢႆၶိုၼ်းၵမ်းဢိတ်းၵမ်းဢိတ်းၶႃႈ။ သေလႄႈ ပေႃးဝၼ်းထီႉ 15 မႃးၼႆႉ ၵိၼ်ၵႂႃႇ 15 ဝၼ်းၼႆႉ မွၵ်ႈၶိုင်ႈလိူၼ်ၼိုင်ႈၼႆႉ မၼ်းတေႁဵတ်းႁႂ်ႈႁဝ်း ၽိဝ်ႁဝ်းတေလႆႈၶၢဝ်သႂၶိုၼ်ႈၼႆဝႃႈ၊ တေၶဵင်ႈၶိုၼ်ႈမႃးၼႆဝႃႈ၊ ဢၼ်တီႈမၼ်းႁဵဝ်ႇႁဵဝ်ႇၵေႃႈ တေၶဵင်ႈၶိုၼ်ႈမႃး။ ပေႃးၵိၼ်ၵႂႃႇ 30 ဝၼ်းၼႆႉ မွၵ်ႈလိူၼ်ပၢႆၶိုၼ်ႈၵႂႃႇၼႆႉ တေႁဵတ်းႁႂ်ႈ ပၢႆးယူႇလီတဵမ်ထူၼ်ႈလႄႈ ဢႃႇယုယိုၼ်းယၢဝ်းၼႆဝႃႈ။ မီးၸိူင်ႉၼႆၶႃႈ ၼႂ်းသတႅမ်သႄးလ်ၼႆႉ ၽွၼ်းလီမၼ်း။ တႄႉႁဝ်းမႃးတူၺ်းဝႃႈ သတႅမ်သႄးလ်ၼႆႉ မၼ်းမီးဢီႈသင်ၽွင်ႈ တွၼ်ႈတႃႇတေမႃးၽေႃႇပွင်ၵၼ်ပဵၼ်သတႅမ်သႄးလ်ၼႆႉ ဢၼ်တီႈၶႃႈဝႃႈ မၼ်းမီးၸဵတ်းမဵဝ်းၼၼ်ႉ မၼ်းမီးဢီႈသင်ၽွင်ႈၼႆၼေႃႈ။ ဢွၼ်တၢင်းသုတ်းၼႆႉ မီးဢၼ်ၼႆႉၶႃႈ ဢႅတ်ႉတႃႇသႅၼ်ႇထိၼ်းၼႆၼေႃႈ။ ဢႅတ်ႉတႃႇသႅၼ်ႇထိၼ်းၼႆႉ မၼ်းပဵၼ်တဝ်းၶႃႈ၊ တၢင်းမိူင်းထႆးတေႁွင်ႉဝႃႈ သႃလၢႆႇလႅင် ၼမ်ႉလိုၵ်ႉၼႂ်းထလေးၼႆၼေႃႈ။ မၼ်းပဵၼ်တဝ်းထႅင်ႈမဵဝ်းၼိုင်ႈ၊ မၼ်းပဵၼ်ၽၵ်းၼႂ်းၼမ်ႉပၢၵ်ႇလၢႆႇလူင်ၶႃႈ။ မၼ်းယူႇလိုၵ်ႉ လိုၵ်ႉ လိုၵ်ႉႁႅင်းၼႃႇသေလႄႈ ၸိုဝ်ႈႁွင်ႉဝႃႈ သႃလၢႆႇလႅင်ၼႆၼေႃႈ။ ၶႃႈတေဢဝ်ၸိုဝ်ႈမၼ်းဝႃႈ ၵႂၢမ်းတႆးတေပဵၼ်တဝ်းလႅင်။ တဝ်းလႅင်ၼႆႉ မၼ်းၽွၼ်းလီမၼ်းလႆႈၸိူင်ႉႁိုဝ်ၼႆ ၽွၼ်းလီမၼ်းၼႆႉ မၼ်းၸွႆႈႁႄႉၵင်ႈပၼ် တၢင်းပဵၼ်ဢၼ်ႁၢဝ်ႈႁႅင်း။ တၢင်းပဵၼ်ဢၼ်ႁၢဝ်ႈႁႅင်း ဢၼ်ပဵၼ်ဢီႈသင်ဢႃႈ၊ ပဵၼ်ၵိၼ်ႇသႃႇ ပဵၼ်ယဵၼ်းပဵၼ်ၸဵပ်း။ ဢၼ်မၼ်းၸွႆႈလႆႈၼိူဝ်သုတ်း မၼ်းၸွႆႈလႆႈ တၢင်းပဵၼ် ဢၼ်ပဵၼ်သိဝ် ပဵၼ်ၽႃႈ ပဵၼ်ၵႃႇၸိူဝ်းၼႆႉ မၼ်းႁူမ်ႈပွင်ၵၼ်ယူႇၼႂ်းၼႆႉမူတ်း။ ၶႃႈၶႂ်ႈပီႈၼွင်ႉၶဝ် ၶဝ်ႈၵႂႃႇတူၺ်းဢဝ်ၶေႃႈမုၼ်းၼႆႉ ပေႃးမၼ်းလႆႈၽွၼ်းလီမၼ်းၼမ်ၼႃႇ။ ၶႃႈဢမ်ႇဢၢၼ်ႇပၼ်ႁူဝ်ၶေႃႈ ပဵၼ်ဢၼ်ၶႃႈဢမ်ႇဢၢၼ်ႇပၼ်ၶႃႈ။ ၶႃႈတေဝႃႈ မၼ်းမီးဢီႈသင်မႃးၽေႃႇပွင်ပၼ် ဢၼ်လႂ်မၼ်းလႆႈၽွၼ်းလီ တီႈသုင်သုတ်း။ ၼႆႉၸိုဝ်ႈႁွင်ႉဝႃႈ ဢႅတ်ႉထႃႇသႅၼ်ႇထိၼ်းၼႆႉ မၼ်းပဵၼ်သႃလၢႆႇလႅင် ၼႂ်းတၢင်းမိူင်းႁဝ်း ၶႃႈတေတၢင်ႇၸိုဝ်ႈဝႃႈ ပဵၼ်တဝ်းလႅင်ၶႃႈၼႃႇ။ မၼ်းလႆႈၽွၼ်းလီ ၼမ်ၼႃႇၼႃႇၶႃႈ ပီႈၼွင်ႉၶဝ်ၶႃႈ။ ဢမ်ႇပႆႇၵႃးၶႃႈ ၼႆႉထႅင်ႈဢၼ်ၼိုင်ႈၶႃႈ ဢၶျေႇရႄႇလႃႇ ၶျေႇရီႇ ၼႆႉၼေႃႈ။ ဢၶျေႇရႄႇလႃႇ ၶျေႇရီႇ ၼႆႉၵေႃႈ မၼ်းတေပဵၼ်မၢၵ်ႇၼွၵ်ႈမိူင်းထႅင်ႈမဵဝ်းၼိုင်ႈ။ ပေႃးပဵၼ်ၶျေႇရီႇၼႆ ႁဝ်းတေႁူႉၸၵ်းဝႃႈ ပဵၼ်မၢၵ်ႇၵွၼ် မွၵ်ႇၵွၼ် ၶျေႇရီႇ ၾလႃႇဝႃႇ ၶျေႇရီႇ ႁဝ်းတေႁူႉၸၵ်းဝႃႈ မွၵ်ႇၵွၼ်တၢင်းမိူင်းတႆးၼႆႉႁႃႉ။ ၼႆႉၵေႃႈ တေပဵၼ်မၢၵ်ႇၵွၼ်ၶႃႈ။ ၶႃႈတေတၢင်ႇၸိုဝ်ႈဝႃႈ ပဵၼ်မၢၵ်ႇၵွၼ်။ မၢၵ်ႇၵွၼ်ၼႆႉ ပဵၼ်မၢၵ်ႇၵွၼ်ၼွၵ်ႈမိူင်းၶႃႈၼႃႇ။ မၼ်းလႆႈၽွၼ်းလီၸိူင်ႉႁိုဝ်ၼႆ မၼ်းၸွႆႈပၼ်ၽွၼ်းလီ ၽွၼ်းလီဢၼ်ဝႃႈ ช่วยลดการแพ้ต่างๆ ၼႆဝႃႈ မၼ်းၸွႆႈဢၼ်တၢင်းပဵၼ်ဢၼ်ႁဝ်း ႁႅင်းၵမ်ႉတူဝ်ႁဝ်းဢမ်ႇတဵမ်ထူၼ်ႈၼႃႇ။ ႁႅင်းၵမ်ႉတူဝ်ဢမ်ႇတဵမ်ထူၼ်ႈ ၵမ်ႉပဵၼ်ဝတ်းဝႃႈ ပဵၼ်ၶႆႈဝႃႈ ပဵၼ်ဢၢၼ်ဝႃႈ ပဵၼ်ၸၢမ်ၸိူဝ်းၼႆႉ ဢၶျေႇရႄႇလႃႇ ၶျေႇရီႇ ၼႆႉ မၼ်းတေၸွႆႈပၼ်ၶႃႈ။ သေလႄႈ ยังป้องกันมะเร็ง ၼႆဝႃႈ ป้องกันโรคมะเร็ง မၼ်းၸွႆႈႁႄႉၵင်ႈပၼ် တၢင်းပဵၼ်ၵိၼ်ႇသႃႇၸိူဝ်းၼႆႉပႃးၶႃႈ။ ဢၼ်တီႈလမ်ႇလွင်ႈမၼ်းၼႆႉ မၼ်းႁဵတ်းႁႂ်ႈႁဝ်းဢမ်ႇၵႄႇ။ ႁဵတ်းသင်ၵိၼ်သတဵမ်သႄးၼႆႉ ႁဵတ်းသင်ၵေႃႉၼႆႉဢမ်ႇႁၼ်ၵႄႇ ဢသၢၵ်ႈမၼ်းဢမ်ႇႁၼ်ထဝ်ႈဢေႃႈပေႃႈ။ ယွၼ်ႉပိူဝ်ႈဝႃႈ မၼ်းႁဵတ်းၸိူင်ႉၼႆ ပၼ်ၽွၼ်းလီၵူၼ်းႁဝ်းၶႃႈ။ ၵိၼ်ၼမ်ၼမ် မၼ်းတေလႆႈၽွၼ်းလီ တွၼ်ႈတႃႇႁဝ်းတေၼုမ်ႇၶိုၼ်ႈ သၢဝ်ၶိုၼ်ႈ။ ၼႂ်းဢၶျေႇရီႇလႃႇ ၶျေႇရီႇၼႆႉ မၼ်းမီးၽွၼ်းလီၸိူင်ႉၼႆ။ ႁႂ်ႈပီႈၼွင်ႉၶဝ် ၶဝ်ႈၵႂႃႇဢၢၼ်ႇမိူၼ်ၵၼ်ၶႃႈ၊ မၼ်းၼမ်ၼႃႇၶႃႈၼႃႇ။ ၵမ်းၼႆႉ မႃးတူၺ်းထႅင်ႈဢၼ်ၶႃႈလူး၊ ၵဵပ်းသိတ်ႉၼႆဝႃႇ။ ၵဵပ်းသိတ်ႉၼႆႉၵေႃႈ တေပဵၼ် မဵတ်ႉမၢၵ်ႇသပႄးတီး တၢင်းမိူင်းႁဝ်းၶႃႈ။ မဵတ်ႉၼႂ်းမၢၵ်ႇသပႄးတီးၶႃႈၼႃႇ။ မၢၵ်ႇသပႄးတီးၼႆႉ မၼ်းပဵၼ်မၢၵ်ႇသပႄးတီး မၼ်းမီးၽွၼ်းလီၸိူင်ႉႁိုဝ်ၼႆ ၼႂ်းမၢၵ်ႇသပႄးတီးၼႆႉ ၼႂ်းမဵတ်ႉမၼ်းၼႆႉ မၼ်းလႆႈၽွၼ်းလီမၼ်းၼမ်ၼႃႇ။ ၵူၼ်းဢၼ်ၵႆႉလူင်လူင်လိုမ်းလိုမ်းၼႆႉ တၢင်းမိူင်းထႆးၼႆႉ ၵႆႉလိုမ်း ၵူၼ်းၵႄႇ ဢသၢၵ်ႈၵႄႇၸိူဝ်းၼႆႉ ၵႆႉလိုမ်းသေလႄႈ ဢမ်ႇတွင်းၵူၼ်း ဢမ်ႇတွင်းပီႈၼွင်ႉ တႆးၵေႃႉတႆးသႄႈ ဢၼ်ပဵၼ်တၢင်းပဵၼ်ၼႆႉ မၼ်းၵေႃႈၸွႆႈပၼ်ၶႃႈ။ မၼ်းၸွႆႈႁႄႉၵင်ႈတၢင်းပဵၼ်ၸိူဝ်းၼႆႉပႃး။ ဢမ်ႇပႆႇၵႃးၶႃႈ မၼ်းႁဵတ်းႁႂ်ႈၼႂ်းၽိဝ်ၽၢၼ်းႁဝ်းၼႆႉ ၼိူဝ်ႉၼင်ၽိဝ်ၽၢၼ်းႁႂ်ႈႁဝ်းၶႅင်ႁႅင်းၼႆႉ မၼ်းယူႇၼႂ်းၵဵပ်းသိတ်ႉၼႆႉၶႃႈ ၼႂ်းမဵတ်ႉမၢၵ်ႇသပႄးတီးၼႆႉသေလႄႈ ထမ်းႁႂ်ႈႁဝ်း ၽိဝ်ၽၢၼ်းႁဝ်းလႆႈၵႃႈၸၢင်ႇသႂ်ၼႆဝႃႇ လူတ်းၾႃႉၵႃႈၼႆဝႃႇ ၸွႆႈပၼ် ပဵၼ်သိဝ်ၸိူဝ်းၼႆႉ ပဵၼ်ၾႃႉၸိူဝ်းၼႆႉ မၼ်းတေၸွႆႈပၼ် ပဵၼ်ၾႃႉမဵတ်ႉငႃး ဢမ်ႇဝႃႈပဵၼ်ၾႃႉလႅတ်ႇၸိူဝ်းၼႆႉ ၼႂ်းမဵတ်ႉသပႄးတီးၼႆႉ မၼ်းၵေႃႈမီးၽွၼ်းလီ တွၼ်ႈတႃႇႁႄႉၵင်ႈပၼ်ၸိူဝ်းၼႆႉပႃး။ ယွၼ်ႉပိူဝ်ႈဝႃႈ ၽွၼ်းလီမၼ်းၼမ်တႄႉတႄႉၶႃႈ ပီႈၼွင်ႉၶဝ်။ သေလႄႈ ယင်းမီးထႅင်ႈဢၼ် ၶဝ်ႁွင်ႉဝႃႈ ၽၢႆႇပၢၵ်ႇၼႆဝႃႇ။ ၽၢႆႇပၢၵ်ႇၼႆႉ မၼ်းတေပဵၼ်တူၼ်ႈမႆႉထႅင်ႈမဵဝ်းၶႃႈ၊ တူၼ်ႈမႆႉတၢင်းၼွၵ်ႈမိူင်းၶႃႈ။ ၶဝ်ဢဝ်ၼင်မၼ်းမႃးၼႆႉ မၼ်းယူႇၼႂ်းၼၼ်ႉ မၼ်းတေမီးထၢတ်ႈမၼ်းၶႃႈ ၼႂ်းၼင်တူၼ်ႈမႆႉၼႆႉ။ သေလႄႈ ဢဝ်မႃးမူၼ်ႉမႄးသေလႄႈ မႃးၸႅတ်ႈသေတူၺ်းဝႃႈ မၼ်းမီးၽွၼ်းလီဢီႈသင်ဢႃႈၼႆ။ ၼႂ်းၽၢႆႇပၢၵ်ႇၼႆႉၵေႃႈ မိူၼ်ၵၼ်ၶႃႈ။ ၽွၼ်းလီမၼ်းၼႆႉ ၸွႆႈပၼ်ၸိူင်ႉႁိုဝ် ၸွႆႈပၼ် လိူဝ်ႉလိူတ်ႈ ဢၼ်တီႈၼႂ်းတူဝ်ၼႂ်းၶိင်းႁဝ်းၼႆႉ ႁႂ်ႈၵႂႃႇၸႂ်ႉၼႂ်းဢွၵ်ႉသီႇၸႅၼ်ႇႁဝ်းၼႆႉ ႁႂ်ႈမၼ်းလီၶိုၼ်ႈၶႃႈ။ ဢဝ်လိူတ်ႈၼႂ်းတူဝ်ၼႂ်းၶိင်းႁဝ်းသေလႄႈ ၽိူမ်ႉတင်းဢွၵ်ႉသီႇၸႅၼ်ႇၼႆ မၼ်းႁဵတ်းႁႂ်ႈ လိူဝ်ႉလိူတ်ႈႁဝ်း လႆဝဵၼ်လႆလီၶႃႈ။ ပေႃးပဵၼ်ၵႂၢမ်းတႆးဝႃႈ လိူဝ်ႉလိူတ်ႈႁဝ်း လႆဝဵၼ်လႆလီသေ ဢမ်ႇပႆႇၵႃး မၼ်းၸွႆႈပၼ်လူတ်းသိဝ်ၾႃႉမိူၼ်ၵၼ်ၶႃႈ။ ၸွႆႈပၼ် ဢၼ်ပဵၼ်ၵူၼ်းပဵၼ်ၾႃႉၼႃၼႃၸိူဝ်းၼႆႉ ၸိူဝ်းပဵၼ်သိဝ်ၸိူဝ်းၼႆႉ မၼ်းၵေႃႈမီးတူဝ်ၼႆႉၸွႆႈပၼ်ပႃးၶႃႈ။ သေလႄႈ မၼ်း ႁမ်ႉၸွႆႈထႅင်ႈဢိတ်းၼိုင်ႈၶႃႈ ၸွႆႈပၼ် တၢင်းပဵၼ်လိူတ်ႈသုင်ၸိူဝ်းၼႆႉၶႃႈ။ တၢင်းပဵၼ်လိူတ်ႈသုင်ၼႆႉ တၢင်းမိူင်းႁဝ်းတေႁွင်ႉဝႃႈ တူၺ်းတူမ်ႈၸႃႉၶႃႈ။ လိူတ်ႈဢမ်ႇလီ လိူတ်ႈၸႃႉၸိူဝ်းၼၼ်ႉ မၼ်းတေၸွႆႈမူၼ်ႉမႄးသေ ႁႄႉၵင်ႈပၼ်ပႃး။ ၼႂ်းၽၢႆႇပၢၵ်ႇၼႆႉ ၵူၼ်းဢၼ်တေပဵၼ်သႆႈၵူၼ်ႈမႅၼ်းၼႆႉၼေႃႈ တၢင်းမိူင်းႁဝ်းၼႆႉ ပဵၼ်ယဵၼ်းပဵၼ်ၸဵပ်း ဢၼ်လိူတ်ႈမၼ်းလႆသေလႄႈ မၼ်းၸဵပ်းၸိူဝ်းၼႆႉ မၼ်းတေၸွႆႈႁႄႉၵင်ႈပၼ် ႁႂ်ႈသဵၼ်ႈလိူတ်ႈလမ်ႁဝ်းၼၼ်ႉ ၶႅင်ႁႅင်းပၼ် ဢမ်ႇလႆႈတႅၵ်ႇငၢႆႈ။ ဢၼ်ၵူၼ်းပဵၼ်သႆႈၵူၼ်ႈမႅၼ်းၼႆႉၼေႃႈ သႆႈၵူၼ်ႈမႅၼ်း ဢၼ်တီႈႁဝ်းၵႆႉႁၼ်ၼၼ်ႉ သႆႈမႅၼ်းၼၼ်ႉ ယွၼ်ႉပိူဝ်ႈဝႃႈ သဵၼ်ႈလိူတ်ႈလမ်တီႈႁိမ်းၶွပ်ႇၵူၼ်ႈၼၼ်ႉၼႃႇ မၼ်းတႅၵ်ႇငၢႆႈသေလႄႈ မၼ်းမၢင်ၼႃႇ မၼ်းဝၢင်ႁႅင်းၼႃႇသေလႄႈ ပေႃးၽၢႆႇပၢၵ်ႇတူဝ်ၼႆႉ ႁဝ်းလႆႈၵိၼ်ၶဝ်ႈၵႂႃႇသေလႄႈ ၽၢႆႇပၢၵ်ႇၼႆႉ မၼ်းတေၵႂႃႇၸွႆႈပၼ် မူၼ်ႉမႄးပၼ် ဢၼ်တီႈဝႃႈ သဵၼ်ႈလိူတ်ႈလမ်ႁဝ်းၼၼ်ႉ ဢၼ်မၼ်းတႅၵ်ႇငၢႆႈၼၼ်ႉ ႁဵတ်းႁႂ်ႈမၼ်းၶႅင်ႁႅင်းၶိုၼ်ႈသေလႄႈ ႁဵတ်းႁႂ်ႈမၼ်းၼႃၶိုၼ်ႈ။ ၵူၼ်းဢၼ်ပဵၼ်သႆႈၵူၼ်ႈမႅၼ်း တၢင်းပဵၼ်ၸိူဝ်းၼႆႉ ပဵၼ်ယဵၼ်းပဵၼ်ၸဵပ်းၼႆႉ မၼ်းတေၸွႆႈလႆႈပၼ်ၶႃႈ။ ဢေႃႈၶႃႈ ၸိုဝ်ႈႁွင်ႉဝႃႈ ၽၢႆႇပၢၵ်ႇၶႃႈၼႃႇ ပဵၼ်ၸိုဝ်ႈတူၼ်ႈမႆႉထႅင်ႈမဵဝ်းၼိုင်ႈၼႆၼေႃႈ မၼ်းၵေႃႈမီးထၢတ်ႈယူႇၼႂ်းတူဝ်မၼ်းၼႆၼေႃႈ။ သေလႄႈ ဢၼ်ၼႆႉၵေႃႈထႅင်ႈမဵဝ်းၶႃႈ ၸိုဝ်ႈႁွင်ႉဝႃႈ ဢႄႇလ်ၶႃႇၼီႇတိၼ်ႇၼႆၼေႃႈ လႄႈၵေႃႈ ဢႄႇလ်ၵူႇတႃႇ ဢႄႇလ်ၶႃႇၼီႇတိၼ်ႇၼႆၼေႃႈ။ ၼႆႉၵေႃႈမီးထၢတ်ႈထႅင်ႈမဵဝ်းၼိုင်ႈၼေႃႈ။ ထၢတ်ႈၼႆႉၵေႃႈမိူၼ်ၵၼ်ၶႃႈ။ ၼႂ်းထၢတ်ႈၼႆႉ ဢေႃႈၶႃႈ ၼႂ်းထၢတ်ႈၼႆႉၵေႃႈမိူၼ်ၵၼ်ၶႃႈ။ မၼ်းမီးပရူဝ်ႇတိၼ်းၶႃႈၼႃႇ၊ မၼ်းမီးပရူဝ်ႇတိၼ်း တွၼ်ႈတႃႇၵူၼ်းႁဝ်း၊ မၼ်းမီးဝီႇတႃႇမိၼ်းသုင်ၶႃႈၼႂ်းၼႆႉ။ မၼ်းၵေႃႈၸွႆႈပၼ်ႁႄႉၵင်ႈပၼ်ၸိူင်ႉႁိုဝ်ၶႃႈၼႆ မၼ်းၸွႆႈႁႄႉၵင်ႈပၼ် တၢင်းပဵၼ်ၾႃႉပဵၼ်ၵႃႇၸူႇတၢင်ႇတၢမ်ၸိူဝ်းၼႆႉ လူတ်းလူၵ်ႈသိူမ်ႇၼႆဝႃႇ တၢင်းပဵၼ်ဢၼ်တီႈမၼ်းပဵၼ်မႃး ဢမ်ႇႁူႉတူဝ်ၸိူဝ်းၼႆႉ မၼ်းတေၸွႆႈလႆႈၶႃႈၼႆႉ မၼ်းတေၸွႆႈလႆႈ မၼ်းမီးဝီႇတႃႇမိၼ်းသုင်ၶႃႈၼႂ်းၼႆႉ မၼ်းလႆႈၽွၼ်းလီလၢႆၸိူဝ်ႉလၢႆမဵဝ်းၼႃႇ တွၼ်ႈတႃႇပီႈၼွင်ႉၶဝ် ၶဝ်ႈၵႂႃႇလဵပ်ႈႁဵၼ်းတူၺ်းၶႃႈၼႃႇ မၼ်းပဵၼ်လိၵ်ႈထႆးသေလႄႈ ၶႃႈၸွင်ႇၶိုၼ်းႁႃပဵၼ်လိၵ်ႈဢင်းၵိတ်ႉပၼ်ပီႈၼွင်ႉၶဝ် မၼ်းၼမ်ၼႃႇသေလႄႈ ၶႃႈလၢတ်ႈဢမ်ႇမူတ်းၶႃႈ ၶႃႈလၢတ်ႈဢမ်ႇမူတ်းၶႃႈ ၽွၼ်းလီမၼ်းၼမ်ၼႃႇတႄႉတႄႉ ၼႂ်းၾၢႆႇတူၺ်းသီႇႁဝ်းၼႆႉ ယင်းမီးထႅင်ႈဢၼ် ၾႃႇရႃႇ သတဵမ်ႇသႄးလ် ၼႆဝႃႈ ၾႃႇရႃႇ သတဵမ်ႇသႄးလ် ၼႆႉ ပဵၼ်မွၵ်ႇမႆႉပႃႇတၢင်းၼွၵ်ႈမိူင်းၶႃႈ။ မွၵ်ႇမႆႉပႃႇတၢင်းၼွၵ်ႈမိူင်း မိူင်းႁဝ်းတေဢမ်ႇမီးၶႃႈ မွၵ်ႇမႆႉၸိူင်ႉၼႆ တႄႇတၢင်းၼွၵ်ႈမိူင်းမီးၶႃႈ။ မၼ်းမီးၽွၼ်းလီၸိူင်ႉႁိုဝ်ၼႆ မၼ်းမီးၽွၼ်းလီတွၼ်ႈတႃႇ ႁႄႉၵင်ႈပၼ်တၢင်းပဵၼ် ႁႄႉၵင်ႈပၼ်တၢင်းပဵၼ် ဢၼ်ပဵၼ်ၶႆႈဝႃႈ ႁႅင်းၵမ်ႉတူဝ်ဢမ်ႇတဵမ်ထူၼ်ႈဝႃႈ ၸိူဝ်းၼႆႉ မၼ်းၸွႆႈပၼ်ၶႃႈၼႃႇ။ ဢၼ်ဝႃႈတၢင်းပဵၼ်မၢတ်ႇၽႄၸိူဝ်းၼႆႉၼႃႇ မၢတ်ႇၽႄၸိူင်ႉၼႆ ႁွႆးၸဵပ်း ႁွႆးမၢတ်ႇၸိူဝ်းၼႆႉ ယွၼ်ႉပိူဝ်ႈၵိၼ်သတဵမ်ႇသႄးလ် ၼႂ်းမွၵ်ႇမႆႉၼႆႉၵႂႃႇသေလႄႈ မၼ်းတေၸွႆႈပၼ်ႁႂ်ႈမၼ်းႁႅင်ႈၶိုၼ်းဝႆးၼႆၼေႃႈ။ မၼ်းယူႇၼႂ်းၼႆႉၶႃႈ မၼ်းယူႇၼႂ်းသတဵမ်ႇသႄးလ် မွၵ်ႇမႆႉၼႆႉၶႃႈ။ ၽွၼ်းလီမၼ်းၵေႃႈၼမ်မိူၼ်ၵၼ်ၶႃႈၼႃႇ ၶႃႈတေဢမ်ႇလၢတ်ႈမူတ်းၶႃႈ ၶႃႈတေဢမ်ႇလၢတ်ႈမူတ်း။ ၵမ်းၼႆႉႁဝ်းမႃးတူၺ်းဝႃႈ ၵဵတ်ႉသတဵမ်ႇသႄးလ်ၼႆႉ မီးထႅင်ႈဢၼ်မိူဝ်ႈၵႆႈၶႃႈလၢတ်ႈၵႂႃႇဝႃႈ မၼ်းမီးၼႂ်းမလဵတ်ႉမၢၵ်ႇမႆႉ ၼႂ်းမၢၵ်ႇသပႄႇတီႇၼႆႉၶႃႈ။ ၼႆႉၵေႃႈပဵၼ်သပႄႇတီႇ မၼ်းမီးယူႇၼႂ်းသပႄႇတီႇ တီႈဢၼ်ပဵၼ်သီလႅင်ၶႃႈၼႃႇ ဢငုၼ်ႇလႅင်ၼႆဝႃႈ ၼႂ်းဢငုၼ်ႇလႅင်ၼႆႉ ၼႂ်းမၢၵ်ႇသပႄႇတီႇလႅင်ၼႆႉ မၼ်းၵေႃႈမီးထၢတ်ႈထၢင်ႇၵူၺ်းမၼ်းၶႃႈ ၸိုဝ်ႈႁွင်ႉဝႃႈ သတဵမ်ႇသႄးလ် ၼႂ်းမဵတ်ႉမၢၵ်ႇသပႄႇတီႇၼႆႉ မၼ်းမီးၽွၼ်းလီၸိူင်ႉႁိုဝ်ၼႆဝႃႈ ช่วยชะลอความเสื่อมของเซลล์ ၼႆႉ ၸွႆႈပၼ် ၼႂ်းထၢတ်ႈၵူၼ်းႁဝ်းႁႂ်ႈမၼ်းသိူမ်ႇၼႆႉ မၼ်းၸႃႉ မၼ်းတၢႆၵူႈမိူဝ်ႈၵူႈဝၼ်းၼႆႉ ၶိုၼ်းႁႂ်ႈမၼ်းႁႄႉၵင်ႈပၼ် ယႃႇပေႁႂ်ႈမၼ်းတၢႆဝႆးၶႃႈ။ ယွၼ်ႉပိူဝ်ႈဝႃႈ ၼႂ်းၼႆႉမၼ်းမီးထၢတ်ႈမၼ်းၼမ်ၼႃႇ ၼႂ်းမၢၵ်ႇသပႄႇတီႇၼႆႉၼႃႇ မၼ်းမီးထၢတ်ႈမၼ်းၼမ်ၼႃႇသေလႄႈ မၼ်းမီးၽွၼ်းလီတွၼ်ႈတႃႇၽိဝ်ႁဝ်း ႁႂ်ႈမၼ်းၶႅင်ႁႅင်းၼႆႉ မၼ်းယူႇၼႂ်းၼႆႉမူတ်းၶႃႈၼႃႇ ယူႇၼႂ်းၼႆႉမူတ်းသေလႄႈ မီးထႅင်ႈဢၼ်ၶႃႈ ၼႆႉႁွင်ႉဝႃႈ ဢႅပ်ႉပိူဝ်ႇသတဵမ်ႇသႄးလ် မၢၵ်ႇပၼ်းတီးၶဵဝ်ၶႃႈ။ ပေႃးတေဝႃႈ မၢၵ်ႇၵႅမ်ႈၶွင်ႇၼႆၵေႃႈ ႁႂ်ႈပဵၼ်မၢၵ်ႇပၼ်းတီးၶဵဝ်ၼေႃႈ။ မၢၵ်ႇပၼ်းတီးၶဵဝ်ၼႆႉၵေႃႈ မိူၼ်ၵၼ်ၶႃႈ။ သၢႆၽၼ်းၼႆႉ မၼ်းယူႇတၢင်းၼွၵ်ႈမိူင်းၶႃႈၼႃႇ။ သၢႆၽၼ်းၼႆႉ မၼ်းယူႇတၢင်းၼွၵ်ႈမိူင်း၊ မၼ်းပဵၼ်မၢၵ်ႇပၼ်းတီးတၢင်းၼွၵ်ႈမိူင်း။ လုၵ်ႈမၼ်းလဵၵ်ႉၼႃႇၶႃႈ ပီႈၼွင်ႉၶဝ်၊ လုၵ်ႈမၼ်းလဵၵ်ႉၼႃႇၶႃႈ။ လဵၵ်ႉၼႃႇၼႆ တၢင်းၵိၼ်တၢင်းယႅမ်ႉမၼ်းၼႆႉ ၶူမ်ၶႃႈပီႈ။ မၼ်းၶူမ်သေဢမ်ႇၵႃး မၼ်းသူမ်ႈသေဢမ်ႇၵႃး မၼ်းၽၢတ်ႇပႃးၶႃႈ။ ယွၼ်ႉပိူဝ်ႈၼၼ် ၵူၼ်းဢမ်ႇဢဝ်မႃးၵိၼ်ၶႃႈၼႃႇ၊ ၵူၼ်းဢမ်ႇဢဝ်မႃးၵိၼ်။ မုင်ႈမႅင်းတႃႇတေၵိၼ်ၼၼ်ႉၵေႃႈ မီးၼူၵ်ႉမီးၼူၵိၼ်၊ မီးၼူၵ်ႉတႃႇၵိၼ်သေလႄႈ မၼ်း ပေႃးၵိၼ်ၵႂႃႇ မၼ်းတေပဵၼ်ႁူး ဢမ်ႇၸႂ်ႈႁႃႉ။ ပေႃးၼူၵ်ႉသၵ်းၵိၼ်ၵႂႃႇၼႆ မၼ်းတေပဵၼ်ႁူးသေလႄႈ ၼႂ်းမၢၵ်ႇပၼ်းတီးၼႆႉ မၼ်းမီးထၢတ်ႈမၼ်းၵူၺ်းၶႃႈ။ ထၢတ်ႈၼႂ်းတူဝ်ၸဝ်ႈၵဝ်ႇမၼ်းၶိုၼ်းၼႆႉ မၼ်းၶိုၼ်းမူၼ်ႉမႄးၶိုၼ်းၶႃႈ။ ဢၼ်တီႈႁွႆးၼူၵ်ႉၵိၼ်ၼၼ်ႉ မွၵ်ႈပၢၼ်ၼိုင်ႈၼႆ မွၵ်ႈ 7-8 ဝၼ်းၼႆႉ ဢၼ်တီႈပဵၼ်ႁူးၼၼ်ႉၶိုၼ်း မၼ်းတေမူၼ်ႉမႄးၶိုၼ်း ႁႂ်ႈမၼ်းပဵင်းၵၼ်မႃးၶိုၼ်း ယႃႇပေႁႂ်ႈႁၼ်ႁွႆးၶိုၼ်း။ ယွၼ်ႉပိူဝ်ႈမၼ်းမီးထၢတ်ႈၸိူင်ႉၼႆ ၶဝ်ဝႃႈ သဵဝ်းသွမ်ႈသဵဝ်းၼႆၼေႃႈ။ သဵဝ်းသွမ်ႈသဵဝ်းၼႆႉ ထၢတ်ႈၶိုၼ်းမႄးၶိုၼ်း ထၢတ်ႈမၼ်းၶိုၼ်းၶႃႈ။ ယွၼ်ႉပိူဝ်ႈမၼ်းမီးထၢတ်ႈၸိူင်ႉၼၼ်သေလႄႈ ၽူႈလူင်ႉလႅၼ်ႇၶဝ် ၸင်ႇၶိုၼ်းဢဝ်မႃးၶႃႈ။ ဢဝ်မႃးလဵင်ႉလူၶႃႈ ၼႂ်းသတဵမ်ႇသႄးလ်ၼႆႉ။ ယွၼ်ႉပိူဝ်ႈမၼ်းမီးၽွၼ်းလီၶႃႈ။ ၵမ်းၼႆႉႁဝ်းတူၺ်းၶႃႈ ၵၢၼ်ၵိၼ်သတဵမ်ႇသႄးလ်ၼႆႉ ၽွၼ်းလီမၼ်း ၵၢၼ်ၵိၼ်ၵၢၼ်ၸႂ်ႉသတဵမ်ႇသႄးလ်ၼႆႉ မၼ်းမီးၸိူင်ႉႁိုဝ် မၼ်းမီးၸိူင်ႉႁိုဝ်လၢႆလၢႆၼႆၼေႃႈ မၼ်းမီးၸိူင်ႉႁိုဝ်လၢႆလၢႆ။ ၼိုင်ႈ ပႅပ်ႇၶျိတ်ႇၼႆဝႃႈ တၢင်းမိူင်းထႆးၼႆႉ ဢၼ်ၵႂႃႇၶျိတ်ႇဢဝ်ၶႃႈ။ ဢၼ်ႁဝ်းၵႂႃႇဢဝ်ၶဵမ်သမ်ႉဢဝ်ၶႃႈ။ မၼ်းမီးထႅင်ႈမဵဝ်းၶႃႈ။ ၼႆႉၵႃႈၶၼ်မၼ်းယႂ်ႇၼႃႇၶႃႈၼႃႇ။ ၼိုင်ႈၶဵမ်ၼႆႉ တေတူၵ်းယူႇ 600,000 700,000 ထိုင် 1 လၢၼ်ႉငိုၼ်းထႆးၶႃႈ။ ႁၼ်ၽွၼ်း ၼႂ်း 24 ၸူဝ်ႈမူင်းၼႆဝႃႈ ႁၼ်ၽွၼ်းၼႃႇ လႆႈၽွၼ်းလီမၼ်းၼႃႇ ၼႂ်း 24 ၸူဝ်ႈမူင်းၶႃႈ 1 ဝၼ်းၼႆၶႃႈ။ ပေႃးၵေႃႉလႂ်မီးငိုၼ်းၼႆၵေႃႈ ၵႂႃႇၶျိတ်ႇလႆႈၶႃႈၼႃႇ။ ပေႃးၵေႃႉလႂ်မီးငိုၼ်း ႁဝ်းၵေႃႈယၢမ်ႈႁၼ်ပီႈၼွင်ႉ ဢၼ်ၶဝ်ပဵၼ်ၵူၼ်းသထေး ဢမ်ႇဝႃႈ ဢၼ်ၵူၼ်းမီးၸိုဝ်ႈသဵင် ဢမ်ႇဝႃႈ ယုၵ်ႉသိၼ်ႇ မီးၼႃႇမီး ၶဝ်ၸိူဝ်းၼႆႉၵႂႃႇၶျိတ်ႇလႄႈ ဢၼ်ၶဝ်ဢမ်ႇၶႂ်ႈၵႄႇ ဢမ်ႇၶႂ်ႈထဝ်ႈၼၼ်ႉ ၶဝ်ၵႂႃႇၶျိတ်ႇ ၼႆႉလႆႈၽွၼ်းလီၶႃႈ ၼႆႉလႆႈၽွၼ်းလီၶႃႈ။ တႄႇဝႃႈ တွင်ႈမီးငိုၼ်းၶႃႈၼႃႇ တွင်ႈမီးငိုၼ်းၶႃႈ။ သတဵမ်ႇသႄးလ်ၼၼ်ႉ ၶဝ်ၶျိတ်ႇပၼ်လႆႈၽွၼ်းလီၶႃႈ။ ဢၼ်တီႈသွင်ၼႆႉၶႃႈလူး ဢၼ်တီႈသွင်ၼႆႉ ပေႃးႁဝ်းဢမ်ႇမီးငိုၼ်းတွၼ်ႈတႃႇၶျိတ်ႇ ႁဝ်းၵေႃႈသိုဝ်ႉမႃးတႃးလႆႈ တႃးၵေႃႈလႆႈၶႃႈလူးၼႆ ပႅပ်ႇထႃၼႆဝႃႈ သိုဝ်ႉမႃးတႃးဢဝ် ပဵၼ်သတဵမ်ႇသႄးလ် ၼႂ်းသႄႇရမ်ႇၵေႃႈမီး ဢမ်ႇၸႂ်ႈႁႃႉ ၶဝ်ႁဵတ်းဢွၵ်ႇမႃးၼႆႉ ပဵၼ်ၶူတ်ႇၶူတ်ႇ ပဵၼ်တဝ်ႈတဝ်ႈၼၼ်ႉ ใช้ได้ทั่วไป ၼႆဝႃႈ ၸႂ်ႉလႆႈၵူႈၵေႃႉၶႃႈ ၵူၼ်းႁဝ်းၸႂ်ႉလႆႈၵူႈၵေႃႉ တႄႇၵႃႈၶၼ်မၼ်းသုင်ဝႆႉၶႃႈ 5,000 ထိုင် 30,000 ၶႃႈ ၼိုင်ႈၶူတ်ႇၶႃႈၼႃႇ ၶူတ်ႇလဵၵ်ႉလဵၵ်ႉ လႆႈၽွၼ်းႁပ်ႉ လႆႈၽွၼ်းလီမၼ်း 15 ဝၼ်း ထိုင် 14 15 ဝၼ်းၼႆဝႃႈ ได้ผลเฉพาะจุดที่ทา ၼႆဝႃႈ လႆႈၽွၼ်းႁပ်ႉ တီႈဢၼ်ႁဝ်းတႃးၵူၺ်းၼႆဝႃႈ ႁဝ်းတႃးၼႃႈ ဢမ်ႇတႃးၶေႃး ၶေႃးႁဵဝ်ႇၶႃႈဝႃႈ။ တႃးၶေႃး ဢမ်ႇတႃးၼႃႈ ၼႃႈႁဵဝ်ႇၶႃႈဝႃႈ၊ တႃးၶေႃး တႃးၼႃႈ ဢမ်ႇတႃးမိုဝ်း မိုဝ်းႁဵဝ်ႇၶႃႈဝႃႈ။ သတႅမ်သႄးလ် ဢၼ်ႁဝ်းသိုဝ်ႉမႃးတႃးၼႆႉ ၶူတ်ႇမၼ်းလဵၵ်ႉၼႃႇ ၶူတ်ႇမၼ်းလဵၵ်ႉၼႃႇ၊ ၽွၼ်းလီမၼ်းလႆႈမွၵ်ႈၶၼ်ၼႆႉၶႃႈ။ တႄႇပေႃးမိူၼ်ၶွင်ႁဝ်းၶႃႈလူး ပဵၼ်မဵဝ်းၵိၼ်ၶႃႈ၊ သတႅမ်သႄးလ် ဢဝ်မႃးၵိၼ်ၶႃႈ။ ၵိၼ်ၼႆႉ လႆႈၽွၼ်းလီၸိူင်ႉႁိုဝ်၊ ၵေႃႈၸႂ်ႉလႆႈထူဝ်းပႆၼႆဝႃႈ ၸႂ်ႉလႆႈၵူႈၵေႃႉၶႃႈ တႃႇၵူၼ်းၼႆႉ။ ရႃးၶႃးထုၵ်ႇၼႆဝႃႈ ၵႃႈၶၼ်မၼ်းပေႃးၶႃႈ။ ႁၼ်ၽွၼ်းၽၢႆႇၼႂ်း 7 ဝၼ်းၼႆဝႃႈ ႁၼ်ၽွၼ်းႁပ်ႉမႃးၼႂ်း 7 ဝၼ်းၼႆဝႃႈ ၽွၼ်းလီမၼ်း လႆႈၽွၼ်းထုၵ်ႉသူၼ်ႇၶွင်ရၢင်ႇၵၢႆၼႆဝႃႈ လႆႈၽွၼ်းႁပ်ႉမၼ်း ၵူႈတီႈၵူႈတၢင်း ၼႂ်းတူဝ်ၼႂ်းၶိင်းႁဝ်းၶႃႈ။ นวัตกรรมใหม่ล่าสุด ဝႃႈ လႆႈผลข้างเคียงกับแบบฉีด ၼႆဝႃႈ ယွၼ်ႉပိူဝ်ႈဝႃႈ ၽွၼ်းလီမၼ်းၼႆႉ ၶဝ်ႁဵတ်းဢွၵ်ႇမႃးၼႆႉ လႆႈၽွၼ်းႁပ်ႉမၼ်း မိူၼ်တီႈႁဝ်းၵႂႃႇသိတ်ႇဢဝ်ၶႃႈ။ ပွတ်ႇၽႆး 100% ၶႃႈ၊ ပွတ်ႇၽႆး 100% လႆႈၽွၼ်းလီဢမ်ႇၵႃး ႁႂ်ႈပီႈၼွင်ႉၶဝ်မၼ်ႈၸႂ်ဝႃႈ ပေႃးၵိၼ်သတႅမ်သႄးလ်ႁဝ်းၼႆႉ မၼ်းတေဢမ်ႇပဵၼ်ၽိတ်းပဵၼ်ၵွင်ႉ တွၼ်ႈတႃႇပီႈၼွင်ႉၶဝ်ၼႆဝႃႈ၊ မၼ်းပွတ်ႇၽႆး 100% ၼႆဝႃႈ ၼမ်ႉၵိၼ်မၼ်းၼႆႉ။ ၵမ်းၼႆႉ ႁဝ်းမႃးတူၺ်းၶႃႈ ၵၢၼ်ၵိၼ်ဢႃႁၢၼ်သိူမ်ၼႆႉ မၼ်းမီးၸိူင်ႉၼႆၶႃႈ။ ဢႃႁၢၼ်သိူမ် တီႈဢမ်ႇၸႂ်ႈသတႅမ်သႄးလ်ၶႃႈၼႃႈပီႈ၊ ဢႃႁၢၼ်သိူမ်တီႈၶဝ်ႁဵတ်းဢွၵ်ႇမႃးၵေႃႈယဝ်ႉ ၵူၼ်းႁဝ်းၵၼ်ၼမ်ၶႂ်ႈဝႃႈ ဢိူဝ်ႈ ႁဝ်းၵေႃႈယၢမ်ႈၵိၼ် ဢိူဝ်ႈ ဢႃႁၢၼ်သိူမ်ၼႆၼေႃႈ၊ ႁဝ်းၵေႃႈယၢမ်ႈၵိၼ် ဢိူဝ်ႈ ဢီႈယႃၼၼ်ႉ ဢီႈယႃမဵဝ်းၼႆႉမဵဝ်းၼၼ်ႉ ၶဝ်ၵေႃႈႁဵတ်းမႃးၸၢၵ်ႇသၽႃႇဝတင်းမူတ်းၶႃႈၼႆ။ မၼ်းၸိူင်ႉၼႆၶႃႈ၊ မၼ်းဢမ်ႇမိူၼ်ၵၼ်ၶႃႈၼႃႈပီႈ။ ဢႃႁၢၼ်သိူမ်တၢင်ႇမဵဝ်းၼႆႉ ၾိုၼ်ႉၾူးသႄးလ်ၵဝ်ႇၵဝ်ႇၼႆဝႃႈ မၼ်းဢဝ်မႃးမူၼ်ႉမႄးၶိုၼ်း ထၢတ်ႈၵူၼ်းဢၼ်ၵဝ်ႇၵဝ်ႇၼၼ်ႉၵူၺ်းၶႃႈ။ ထၢတ်ႈၵူၼ်းဢၼ်ၵဝ်ႇၵဝ်ႇ မူၼ်ႉမႄး မၼ်းဢမ်ႇသၢင်ႈၶိုၼ်းဢၼ်မႂ်ႇလႆႈ၊ မၼ်းပဵၼ်ဢၼ်ၵဝ်ႇတီႈၵိုတ်းဝႆႉ။ မိူၼ်ၼႂ်းသႄးလ်ၼႂ်းရၢင်ႇၵၢႆ ထၢတ်ႈၼႂ်းၵူၼ်း ၼႂ်းတူဝ်ၼႂ်းၶိင်းႁဝ်း မီးဝႆႉဢၼ်ၵဝ်ႇၵူၺ်း၊ မၼ်းဢမ်ႇမူၼ်ႉမႄးၶိုၼ်း မၼ်းဢမ်ႇသၢင်ႈၶိုၼ်းဢၼ်မႂ်ႇလႆႈ။ မၼ်းပွင်ၵၼ်ၸိူင်ႉၼၼ်ၵူၺ်းၶႃႈ။ မၼ်းမိူၼ်တီႈဝႃႈ ႁဝ်းပႃႇယၢင်ၼႆဝႃႈ၊ ပႃႇယၢင်ၼႆႉ မၼ်းမိူၼ်တီႈႁဝ်းၵႂႃႇၵုပ်း မၢၵ်ႇၵႃးႁဝ်းတႅၵ်ႇၼႆႉ မၢၵ်ႇၵႃးႁဝ်းပွင်ႇ၊ မိူၼ်ႁဝ်းဢဝ်ဢၼ် ႁႂ်ႈတၢင်းတီႈသႅင်ႇတီႈလၢၼ်ႉၶဝ် ၵုပ်းပၼ်ႁဝ်းၼႆ မၼ်းဢမ်ႇၵုပ်းပၼ်လၢႆလၢႆၵူၺ်းၶႃႈ။ မၼ်းဢမ်ႇပိၼ်ႇၶႃႈ၊ မၼ်းဢမ်ႇပိၼ်ႇပၼ်ဢၼ်မႂ်ႇ၊ မၼ်းၵုပ်းပၼ်သေလႄႈ ပေႃးမၼ်းၶႂ်ႈပဵၼ်မႃး မၼ်းၶိုၼ်းပဵၼ်ၶိုၼ်းၸႃႉႁႃႉ။ တႄႇဝႃႈ ပေႃးဢႃႁၢၼ်သိူမ် ပေႃးပဵၼ်ၾၢႆႇတူဝ်ႇဢႅတ်ႉသ်သီႇ သတႅမ်သႄးလ်ၼႆ မၼ်းၶိုၼ်းမိူၼ် กระตุ้นการสร้างเซลล์ใหม่ทางร่างกาย ၼႆဝႃႈ မၼ်းၶိုၼ်းမူၼ်ႉမႄး ၶိုၼ်းၸွႆႈႁႄႉၵင်ႈပၼ်ဢၼ်ၵဝ်ႇဢမ်ႇၵႃး ၶိုၼ်းသၢင်ႈၶိုၼ်းဢၼ်မႂ်ႇၶႃႈ။ ဢၼ်မၼ်းတေတၢႆၶိုၼ်းၵူႈမိူဝ်ႈၵူႈဝၼ်းၼၼ်ႉ မၼ်းၶိုၼ်းသၢင်ႈၶိုၼ်းဢၼ်မႂ်ႇသေလႄႈ မႃးထူတ်းထႅၼ်းသႄးလ်ၵဝ်ႇ မႃးထူတ်းထႅၼ်းၶိုၼ်း ထၢတ်ႈဢၼ်ၵဝ်ႇ ဢၼ်မၼ်းဢမ်ႇၶႅင်ႁႅင်းၼၼ်ႉသေလႄႈ မၼ်းမီးထၢတ်ႈမႂ်ႇၶိုၼ်ႈမႃးထူတ်းထႅၼ်းပႃး။ မိူၼ်ႁဝ်းပိၼ်ႇယၢင်ၶႃႈ၊ မိူၼ်ႁဝ်းလႅၵ်ႈလၢႆႈမၢၵ်ႇၵႃးမႂ်ႇ။ ယွၼ်ႉပိူဝ်ႈၵၢၼ်ၵိၼ်ဢႃႁၢၼ်သိူမ်ၼႆႉ မၼ်းဢမ်ႇမိူၼ်ၵၼ်ၶႃႈၼႃႈ။ ၵၢၼ်ၵိၼ်ဢႃႁၢၼ်သိူမ်ၼၼ်ႉ မၼ်းပဵၼ်ဢၼ်ၵဝ်ႇ၊ တႄႇပေႃးၵိၼ်သတႅမ်သႄးလ်ၼႆႉ မၼ်းမိူၼ်လႅၵ်ႈလၢႆႈပဵၼ်ၵူၼ်းမႂ်ႇၶႃႈ။ ယွၼ်ႉပိူဝ်ႈၼၼ်သေလႄႈ မၼ်းဢမ်ႇမိူၼ်ၵၼ်ၶႃႈၼႃႈ ပီႈၼွင်ႉၶဝ်ၶႃႈ။ ၾၢႆႇတူဝ်ႇသႄးလ်ထႅၵ်ႉ ဢီႈသင်ၶႃႈၼႆ ၸိုဝ်ႈႁွင်ႉဝႃႈ ၾၢႆႇတူဝ်ႇသႄးလ်ထႅၵ်ႉၼႆႉ မၼ်းမီးၽူႈလူင်ႉလႅၼ်ႇ ပဵၼ်တွၵ်ႇတႃႇ ၸိုဝ်ႈႁွင်ႉ ၾႅတ်ႉၸူးလီး ၼႆႉၼႃႈ။ ၾႅတ်ႉၸူးလီးၼႆႉ တွၵ်ႇတႃႇ ၾႅတ်ႉၸူးလီးၼႆႉ ယွၼ်ႉပိူဝ်ႈၶဝ်ႁၼ်ၶိတ်းၶူၼ်ႉမႃးဝႃႈ ၼႂ်းမၢၵ်ႇမႆႉမၢၵ်ႇတွၵ်ႇ ၽၵ်းယိူဝ်ႈလၢင်းၶဵဝ် ဢၼ်တီႈၶႃႈလၢတ်ႈၵႂႃႇတင်းမူတ်းၼၼ်ႉ ဢၼ်တီႈၸဵတ်းမဵဝ်းၼၼ်ႉ မၼ်းမီးၽွၼ်းလီ မၼ်းမီးသတႅမ်သႄးလ် ၼႂ်းၼၼ်ႉၼႆ ၶဝ်ၶိုၼ်းၵႂႃႇၶိတ်းၶူၼ်ႉသေလႄႈ ဢဝ်မႃးမူၼ်ႉမႄးပၼ်ၶိုၼ်းသေလႄႈ ဢဝ်မႃးလဵင်ႉၶိုၼ်းၶႃႈ။ ထၢတ်ႈၼႆႉ ၶဝ်ဢဝ်မႃးလဵင်ႉၶိုၼ်းၶႃႈ။ လဵင်ႉၶိုၼ်းတီႈလႂ် လဵင်ႉၶိုၼ်း ၼႂ်းမၢၼ်ႇသႅင်ၼၼ်ႉၶႃႈ။ မေႃယႃၵေႃႉၼႆႉ ပဵၼ်မေႃယႃတၢင်းသုတ်ႉသလႅၼ်းၶႃႈၼႃႈ၊ ပဵၼ်မေႃယႃၼွၵ်ႈမိူင်းၶႃႈ၊ တီႈၶဝ်ပဵၼ်ၵူၼ်းမူၼ်ႉမႄးသတႅမ်သႄးလ် ဢၼ်မၢၵ်ႇမႆႉမၢၵ်ႇတွၵ်ႇ ဢၼ်တီႈၶႃႈလၢတ်ႈၵႂႃႇတင်းၸဵတ်းမဵဝ်းၼၼ်ႉသေလႄႈ ဢဝ်မႃးလဵင်ႉၶႃႈၼႃႈ၊ မႃးလဵင်ႉယူႇၼႂ်းမၢၼ်ႇသႅင်ၼၼ်ႉသေလႄႈ ယွၼ်ႉပိူဝ်ႈဝႃႈ တေဢဝ်မႃးယူတ်းယႃ ၸႂ်ႉပၼ်ၼႂ်းၵူၼ်း။ ၵမ်းၼႆႉ ဢၼ်တီႈႁၼ်ၽွၼ်းသေလႄႈ လႆႈၽွၼ်းႁပ်ႉမၼ်း ပဵၼ် မိတ်ႉသျႄး ဢူဝ်ႇပႃႇမႃႇၼႆႉ ပဵၼ်ၵူၼ်းသႁရတ်ႉဢမေႇရိၵႃႇၼႆႉ ၶဝ်ၼႆႉပဵၼ်ၵူၼ်းၽိဝ်လမ်ၸႂ်ႈႁႃႉ။ ယွၼ်ႉပိူဝ်ႈမႃးၵိၼ်သတႅမ်သႄးလ် လႆႈမႃးၸႂ်ႉၾၢႆႇတူဝ်ႇသႄးလ်ထႅၵ်ႉၼႆႉသေလႄႈ လႆႈၽွၼ်းလီ မိူၼ်ၵူၼ်းလမ်ၵေႃႈ လႆႈပဵၼ်ၵူၼ်းၶၢဝ်မႃးၸိူင်ႉၼႆၶႃႈ၊ လႆႈၽိဝ်ၽၼ်းၶၢဝ်ၶိုၼ်ႈမႃးသေလႄႈ လႆႈႁပ်ႉသူးရၢင်းဝၼ်း ဢၼ်မီးၸိုဝ်ႈသဵင်ယႂ်ႇ ၼႂ်းၾၢႆႇတူဝ်ႇသႄးလ်ထႅၵ်ႉၼႆႉသေဢမ်ႇၵႃး မီးဢၼ်ၵူၼ်းမီးၸိုဝ်ႈမီးသဵင် ဢမ်ႇဝႃႈယုၵ်ႉသိၼ်ႇ မႅၼ်ႇတမီႇ ၼွၵ်ႈမိူင်းၵေႃႈယဝ်ႉၼႆၼေႃႈ လႆႈမႃးၸႂ်ႉၾၢႆႇတူဝ်ႇသႄးလ်ထႅၵ်ႉၼႆႉသေလႄႈ လႆႈၽွၼ်းလီၵႂႃႇ ၵူႈၵေႃႉလၢႆၵေႃႉလၢႆတၢင်းၼႃႇသေလႄႈ လႆႈႁပ်ႉသူးရၢင်းဝၼ်းၼႆႉၶႃႈ။ ၸိုဝ်ႈႁွင်ႉဝႃႈ ၾၢႆႇတူဝ်ႇသႄးလ်ထႅၵ်ႉ ၼႂ်းသတႅမ်သႄးလ်ႁဝ်းၼႆႉ မီးၸိုဝ်ႈသဵင်ဢၼ်ၼႆႉ လူင်လင်ယူႇၶႃႈ လူင်လင်ပႃးယူႇၶႃႈသေလႄႈ ႁဝ်းမႃးတူၺ်းၶႃႈ ၶဝ်ဝႃႈ တၢင်းပဵၼ်ၵူၼ်းႁဝ်းၼႆႉ ၼႂ်းတူဝ်ၼႂ်းၶိင်းႁဝ်းတင်းမူတ်းၼႆႉ ဢမ်ႇဝႃႈတီႈဢွၵ်းဢေႃၵေႃႈယဝ်ႉၼႆၼေႃႈ ဢမ်ႇဝႃႈတီႈတပ်ၵေႃႈယဝ်ႉၼႆ တီႈပွတ်ႇၵေႃႈယဝ်ႉၼႆၼေႃႈ တီႈလႂ်ၼႂ်းတူဝ်ၼႂ်းၶိင်းႁဝ်းၼႆႉ ယွၼ်ႉပိူဝ်ႈဝႃႈ မၼ်းမီးထၢတ်ႈႁင်းၽႂ်ႁင်းမၼ်းၶႃႈ။ ထၢတ်ႈၸိူဝ်းၼႆႉ ပေႃးဝၼ်းၼိုင်ႈမႃးၼႆ မၼ်းတေ တၢင်းမိူင်းထႆးဝႃႈ မၼ်းတေပဵၼ်ထၢတ်ႈသိူမ်ႇၼႆၼေႃႈ၊ မၼ်းတေတၢႆၵႂႃႇ ၵူႈမိူဝ်ႈၵူႈဝၼ်းၶႃႈ။ ထၢတ်ႈၼႂ်း ထၢတ်ႈဢွၵ်းဢေႃၵေႃႈယဝ်ႉ ထၢတ်ႈၼႂ်းႁူဝ်ၸႂ်ၵေႃႈယဝ်ႉ ထၢတ်ႈတီႈလႂ်ၵေႃႈယဝ်ႉၼႆ ယွၼ်ႉပိူဝ်ႈဝႃႈ မၼ်းတၢႆၵူႈမိူဝ်ႈၵူႈဝၼ်းသေလႄႈ မၼ်းဢမ်ႇမီးထၢတ်ႈမႂ်ႇမႃးထူတ်းထႅၼ်း မၼ်းဢမ်ႇမီးထၢတ်ႈမႂ်ႇမႃး တွၼ်ႈတႃႇတေမႃးတႅၼ်းတီႈမၼ်း။ ပေႃးႁဝ်းလႆႈၵိၼ်သတဵမ်သႄးၵႂႃႇၼႆ မၼ်းတေမီးထၢတ်ႈမႂ်ႇမႃးတႅၼ်းပႃး ဢမ်ႇၸႂ်ႈ ထၢတ်ႈၵဝ်ႇတီႈဢၼ်မၼ်းဢမ်ႇၶႅင်ႁႅင်းၼၼ်ႉၵေႃႈ တေၸွႆႈပၼ်ႁႂ်ႈမၼ်းၶႅင်ႁႅင်းၶိုၼ်းၼႆ။ ယွၼ်ႉဝႃႈ သတဵမ်သႄးၼႆႉ မၼ်းလႆႈၽွၼ်းလီ ၼႂ်းတူဝ်ၼႂ်းၶိင်း ၵူႈတီႈၵူႈတၢင်းၶႃႈ ပီႈၼွင်ႉၶဝ်၊ လႆႈၽွၼ်းလီ ၵူႈတီႈၵူႈတၢင်း ၼႂ်းတူဝ်ၼႂ်းၶိင်းႁဝ်းၶႃႈ။ ႁဝ်းမႃးတူၺ်းၶႃႈ ႁဵတ်းသင် ယွၼ်ႉပိူဝ်ႈသင် ႁဝ်းၵႄႇလူင်းၵူႈဝၼ်း ႁဝ်းထဝ်ႈၵႂႃႇၵူႈမိူဝ်ႈၵူႈဝၼ်းၼႆဝႃႈ။ ယွၼ်ႉပိူဝ်ႈဝႃႈ ဢသၢၵ်ႈၵူၼ်းႁဝ်းၼႆႉ ပေႃးဢသၢၵ်ႈ 25 ၶိုၼ်ႈၵႂႃႇၼႆ သတဵမ်သႄး ၼႂ်းတူဝ်ၼႂ်းၶိင်းႁဝ်းၼႆႉ ဢၼ်တီႈဝႃႈထၢတ်ႈၼႆႉ မၼ်းတေဢမ်ႇသၢင်ႈထၢတ်ႈမႂ်ႇၶႃႈ။ မၼ်းတေမီးထၢတ်ႈၵဝ်ႇတၢႆယူႇ ၵူႈမိူဝ်ႈၵူႈဝၼ်း။ ႁဵတ်းသင်ၶႃႈ မၼ်းၵႄႇၶိုၼ်ႈ ၵႄႇၶိုၼ်ႈ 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 ၵူႈမိူဝ်ႈၵူႈဝၼ်းၼႆ ထိုင်ဢသၢၵ်ႈ 50-60 ၼႆႉ ထဝ်ႈယဝ်ႉၼႆ။ ယွၼ်ႉပိူဝ်ႈဝႃႈ ၶေႃႈၼိုင်ႈၼႆႉ သတဵမ်သႄး ผลิตน้อยลง ၼႆဝႃႈ၊ ပေႃးပဵၼ်တၢင်းမိူင်းထႆးဝႃႈ သတဵမ်သႄး ထၢတ်ႈၼႆႉ ၼႂ်းတူဝ်ၼႂ်းၶိင်းၼႆႉ မၼ်းတႃႇတေႁဵတ်းဢွၵ်ႇမႃးမႂ်ႇၼႆႉ မၼ်းဢမ်ႇမီးယဝ်ႉၼႆ မၼ်းၵႄႇလူင်းၵူႈမိူဝ်ႈၵူႈဝၼ်းၶႃႈ။ သေလႄႈ သွင် သတဵမ်သႄး ใหม่ ไม่มีคุณภาพ ၼႆဝႃႈ၊ ไม่มีคุณภาพ သတဵမ်သႄး ဢၼ်တီႈဝႃႈ သတဵမ်သႄး ไม่มีคุณภาพ ၼႆၼေႃႈ၊ သတဵမ်သႄးၼႆႉ ဢၼ်တီႈဝႃႈ မၼ်းတၢႆၵူႈမိူဝ်ႈၵူႈဝၼ်းၼႆႉ မၼ်းဢမ်ႇမီး ၶုၼ်ႇၼၽၢပ်ႈၼႆႉ မၼ်းတေဢမ်ႇမီးဢဵၼ်ႁႅင်းယဝ်ႉၼႆၼေႃႈ၊ မၼ်းၵေႃႈၸင်ႇၶိုၼ်းၵႄႇၶိုၼ်ႈ ၵႄႇၶိုၼ်ႈ ၵႄႇလူင်း ၵႄႇလူင်း ၵူႈမိူဝ်ႈၵူႈဝၼ်းၼႆႉ ယွၼ်ႉပိူဝ်ႈဝႃႈ မၼ်းပဵၼ်ထၢတ်ႈၵဝ်ႇ မၼ်းၵႄႇလႆႈ မၼ်းတၢႆလႆႈ။ ယွၼ်ႉပိူဝ်ႈၼၼ်သေလႄႈ ၸင်ႇၶိုၼ်းဢဝ် သတဵမ်သႄး ဢၼ်တီႈဝႃႈ ၾၢႆႇတူဝ်ႇသႄႇထႅၵ်ႉ ႁိုဝ် ၾၢႆႇတူဝ်ႇဢႅတ်ႉသ်သီႇၼႆႉ မႃးၸွႆႈၵမ်ႉပၼ် ၼႂ်းတူဝ်ၼႂ်းၶိင်း ႁႂ်ႈႁဝ်း ယႃႇပေထဝ်ႈဝႆးၼႆၼႃႇ။ ၵေႃႉလႂ်ဢမ်ႇၶႂ်ႈထဝ်ႈဝႆး ၵေႃႉလႂ်ၶႂ်ႈၼုမ်ႇယူႇတႃႇသေႇၼႆ ႁႂ်ႈမႃးၵိၼ် သတဵမ်သႄးၶႃႈ။ မၼ်းၸွႆႈလႆႈၶႃႈၼႃႇ ၸွႆႈလႆႈၶႃႈ။ သတဵမ်သႄးၼႆႉ မၼ်းပဵၼ်ဢီႈသင်ၼႆၼေႃႈ။ သတဵမ်သႄး ႁိုဝ်ဝႃႈ ၾၢႆႇတူဝ်ႇသႄႇထႅၵ်ႉၼႆႉ ၶဝ်မီးၽူႈလူင်ႉလႅၼ်ႇၶဝ် လႆႈပဵၼ်တီႈမၵ်းမၼ်ႈပၼ် ၼႂ်းၵမ်ႇၽႃႇ ၼႂ်းလုမ်ႈၾႃႉၼႆႉယဝ်ႉသေလႄႈ သတဵမ်သႄးၼႆႉ မၼ်းပဵၼ်သႄး မၼ်းပဵၼ်ထၢတ်ႈၵူၼ်း ၵူႈၸိူဝ်ႉၵူႈလွင်ႈ ၼႂ်းတူဝ်ၼႂ်းၶိင်းႁဝ်းတင်းမူတ်းၶႃႈ။ ဢမ်ႇဝႃႈတီႈလႂ် ၼႂ်းႁူဝ်ၸႂ် ၼႂ်းလိူတ်ႈ ၼႂ်းဢဵၼ် တင်းမူတ်းတင်းသဵင်ႈၼႆႉ တၢင်းၵႂၢမ်းထႆးတီႈဝႃႈ ทางร่างกายประกอบด้วยเซลล์ ၼႆဝႃႈ တင်းတူဝ်တင်းၶိင်းၼႆႉ မၼ်းမီးထၢတ်ႈၼႆႉၶႃႈ ႁွင်ႉဝႃႈသႄးၼႆၶႃႈ။ ထၢတ်ႈၼႆႉတင်းမူတ်းၶႃႈ ႁဝ်းၸင်ႇပဵၼ်ၵူၼ်းမႃး မၼ်းမီးသႄးတူဝ်ၼႆႉ မၼ်းမီးထၢတ်ႈတူဝ်ၼႆႉၶႃႈ ၶဝ်ဝႃႈ သတဵမ်သႄး ในร่างกายทุกส่วน ဢူဝ်ႇၶေႇၶႃႈ။ ၼႆႉၶႃႈ သတဵမ်သႄး คืออะไร ၼႆႉ What is stem cell ၼႆႉဝႃႈ သတဵမ်သႄးၼႆႉ ပဵၼ်ဢီႈသင်ၶႃႈ။ ဢၼ်တီႈၶႃႈဝႃႈၼၼ်ႉ သတဵမ်သႄးၼႆႉ မၼ်းပဵၼ်ထၢတ်ႈ မၼ်းပဵၼ်ထၢတ်ႈၼႂ်းတူဝ်ၼႂ်းၶိင်းၼႂ်းၵူၼ်းႁဝ်းတင်းမူတ်းၶႃႈ။ ၼႆႉၶဝ်ဝႃႈ သတဵမ်သႄးၶႃႈ။ ယွၼ်ႉပိူဝ်ႈထၢတ်ႈၵူၼ်းႁဝ်းၼႆႉ မၼ်းတၢႆလႆႈၵူႈမိူဝ်ႈၵူႈဝၼ်း ဢမ်ႇဝႃႈႁႆႈၵေႃႈယဝ်ႉ ဢမ်ႇဝႃႈယိၼ်းၸူမ်းၵေႃႈယဝ်ႉ ဢမ်ႇဝႃႈႁဝ်းသဵင်ၶူဝ်ႁႅင်းလိုဝ်းလင်ၼႃႇၼႆ ႁွင်ႉၵႂၢမ်းႁႅင်းၼႃႇၼႆ ဢွၵ်ႇသဵင်ႁႅင်းၼႃႇၼႆ ထၢတ်ႈမၼ်းတၢႆၶႃႈ။ တၢႆၼိုင်ႈဝၼ်းၼႆႉ ပဵၼ်လၢၼ်ႉလၢၼ်ႉတူဝ် မိုၼ်ႇမိုၼ်ႇတူဝ် ႁဝ်းဢမ်ႇႁူႉၶႃႈ ထၢတ်ႈမၼ်းတၢႆၼႆႉ။ သေလႄႈ ႁဝ်းဢမ်ႇမီးထၢတ်ႈမႂ်ႇမႃးထူတ်းထႅၼ်းၶႃႈ၊ မၼ်းဢမ်ႇမီးထၢတ်ႈမႂ်ႇမႃး တႃႇတေမႃးသၢင်ႈမႂ်ႇၶိုၼ်း ၼႆသေလႄႈ ႁဝ်းၸင်ႇၶိုၼ်းႁႃ သတဵမ်သႄး ဢၼ်တီႈဝႃႈမၼ်းပွတ်ႇၽႆး ဢၼ်တီႈမၼ်းလႆႈၽွၼ်းလီ တွၼ်ႈတႃႇၵူၼ်းႁဝ်းတႄႉတႄႉဝႃႈဝႃႈၼၼ်ႉ မၼ်းယူႇတီႈ သတဵမ်သႄး ဢၼ်တီႈၼႂ်းမၢၵ်ႇမႆႉ မၢၵ်ႇတွၵ်ႇ ၽၵ်းယိူဝ်ႈၼၢင်းၶဵဝ် မၼ်းမီးထၢတ်ႈယူႇ ႁင်းၵူၺ်းမၼ်းသေလႄႈ ဢဝ်မႃးၸွႆႈပၼ်ထၢတ်ႈၵူၼ်း မၼ်းလႆႈၽွၼ်းလီ 100% ၶႃႈၼႃႈ ပီႈၼွင်ႉၶဝ်ၶႃႈ။ ၼႆႉၶႃႈ ႁွင်ႉဝႃႈ သတဵမ်သႄး ၼႆၼေႃႈ။ ၼႆႉၶႃႈ ႁွင်ႉဝႃႈ သတဵမ်သႄး မၼ်းပဵၼ်ထၢတ်ႈၶႃႈ။ ၼႆႉၶႃႈ ဢၼ်ပီႈၼွင်ႉတႆးႁဝ်းၶဝ် တေဢဝ်ၵႂႃႇၵိၼ်သေလႄႈ ဢမ်ႇၸႂ်ႈဝႃႈ ၶဝ်ႁၢင်ႈလီယဝ်ႉသေလႄႈ ဢဝ်ၵႂႃႇၵိၼ်ၼႆႉ ၶဝ်ႁၢင်ႈလီယူႇယဝ်ႉၼႆ ဢမ်ႇၸႂ်ႈၸိူင်ႉၼၼ်ၶႃႈၼႃႈ။ ၵူၼ်းႁဝ်းၼႆႉ ၵိူတ်ႇမႃးၵူႈၵေႃႉ ၵေႃႉလႂ်ၵေႃႈ ၶႂ်ႈႁၢင်ႈလီ ဢမ်ႇၸႂ်ႈ၊ ၶႂ်ႈႁၢင်ႈလီၶႃႈ။ တႄႇပေႃးၵိၼ်ထႅင်ႈ ဢဝ်ၵႂႃႇၸွႆႈပၼ်ထႅင်ႈၼႆ မၼ်းၶိုၼ်းတေႁၢင်ႈလီတိူဝ်းၼၼ်ႉသေ ၼၼ်ႉဢေႃႈ။ ၼႆႉၵေႃႈ ပဵၼ်ပီႈၼွင်ႉတႆးထႅင်ႈၵေႃႉၶႃႈၼႃႈ၊ ဢဝ်သတဵမ်သႄးၵႂႃႇၵိၼ်သေလႄႈ လႆႈၽွၼ်းလီတွၼ်ႈတႃႇၼွင်ႉၶဝ်ၼႆၼေႃႈ၊ လႆႈၽွၼ်းလီတွၼ်ႈတႃႇၼွင်ႉၶဝ်။ ထႅင်ႈၵေႃႉၶႃႈ ၼွင်ႉၵေႃႉၼႆႉၵေႃႈ မိူၼ်ၵၼ်ၶႃႈ၊ ၵိၼ်သတဵမ်သႄးသေ လႆႈၽွၼ်းလီၶႃႈ။ ၽွၼ်းလီၸိူင်ႉႁိုဝ်၊ ၼွင်ႉၵေႃႉၼႆႉ လႆႈၵႂႃႇၽႃႇတတ်းတီႈၶူးလင်သေလႄႈ ယွၼ်ႉပိူဝ်ႈဝႃႈ ၶႂ်ႈႁႂ်ႈၶူးလင်ႁၢင်ႈလီၼၼ်ႉ တၢင်းမိူင်းထႆးၶဝ် တေၵႂႃႇႁဵတ်းၸိူင်ႉၼၼ်ၼႆၼေႃႈ။ ၵေႃႈၽႃႇတတ်းမႃးသေလႄႈ တွၼ်ၶဝ်ၵႂႃႇၽႃႇတတ်းမႃးၼၼ်ႉ ဢွၼ်တၢင်းၶဝ်ၵႂႃႇၽႃႇတတ်းမႃးၼၼ်ႉသေလႄႈ တၢင်းပဵၼ်ယဵၼ်းၶဝ်ၼႆႉ မၼ်းႁၢႆၵမ်းလဵဝ်ၶႃႈ။ မၼ်းၵႂႃႇၽႃႇမႃးသေလႄႈ ၼွင်ႉၶဝ်ၵႂႃႇၽႃႇမႃးသေလႄႈ မၼ်းႁၢႆ မၼ်းႁႅင်ႈၵမ်းလဵဝ်ဢႃႈ။ ယွၼ်ႉပိူဝ်ႈၼၼ်သေလႄႈ လႆႈမႃးၵိၼ်သတဵမ်သႄးသေလႄႈ ဢၼ်တီႈဝႃႈႁွႆးၽႃႇၼၼ်ႉ မၼ်းႁႅင်ႈဝႆးၼႃႇ။ ႁွႆးၽႄပဵၼ်ၼႆၼေႃႈ တၢင်းမိူင်းထႆးတီႈဝႃႈ ႁွႆးၽႄပဵၼ်ၼၼ်ႉ မၼ်းႁႅင်ႈဝႆးသေလႄႈ ၼွင်ႉၶဝ်ၵေႃႈ လႆႈၵိၼ်သတဵမ်သႄးၼႆႉမႃး ၶၢဝ်းယၢဝ်းၶႃႈ။ တွၼ်ႈတႃႇၵိၼ်သတဵမ်သႄးလႄႈ ၸွႆႈပၼ်ၼႂ်းရၢင်ႇၵၢႆပႃးၶႃႈ၊ ၸွႆႈပၼ်ၽိဝ်ၽၢၼ်း ၸွႆႈပၼ်ၼိူဝ်ႉၼင်ၽိဝ်ၽၢၼ်းပႃး။ ၼႆႉၶႃႈ ႁွင်ႉဝႃႈ သတဵမ်သႄး။ မိူဝ်ႈၼႆႉ ၶႃႈၶႂ်ႈမႃးယွၼ်းၽၢၵ်ႇပၼ်ပီႈၼွင်ႉၶဝ်ဝႃႈ ၵူၼ်းႁဝ်းၼႆႉ ဢမ်ႇပႆႇပဵၼ်သင်၊ ပေႃးႁဝ်းၵိၼ်ဝႆႉ ပဵၼ်ၽွၼ်းလီတွၼ်ႈတႃႇတူဝ်ၸဝ်ႈၵဝ်ႇ ၸွင်ႇလီၶႃႈၼႆ။ ယႃႇပေႁႂ်ႈထိုင်မိုဝ်းမေႃသေလႄႈ ၶဝ်ႈသေယုင်ႇ ၸွင်ႇဝႃႈ ႁဝ်းလူဝ်ႇႁႃ ဢၼ်ၵိၼ်ၸွႆႈ ပဵၼ်တွၼ်ႈတႃႇႁႅင်းၵမ်ႉတူဝ်ႁဝ်း ယႃႇပေႁဵတ်းၸိူင်ႉၼၼ်ၶႃႈၼႆ။ ป้องกันดีกว่า ၵႂၢမ်းထႆးဝႃႈ ป้องกันดีกว่ารักษา ႁဝ်းပွင်ႉၵၼ်ဝႆႉၶႃႈ ပွင်ႉၵၼ်ဝႆႉ တွၼ်ႈတႃႇသေလႄႈ ပီႈၼွင်ႉၶဝ် ၵူႈတီႈၵူႈတၢင်း ၵူႈၸၢဝ်းၶိူဝ်း ဢမ်ႇဝႃႈပီႈၼွင်ႉတၢင်းမိူင်းလႂ်ၵေႃႈယဝ်ႉၼႆၼေႃႈ ၶႂ်ႈမႃးၽၢၵ်ႇပၼ်ပီႈၼွင်ႉၶဝ်ဝႃႈ သတဵမ်သႄးၼႆႉ မၼ်းၸွႆႈလႆႈပၼ်ပီႈၼွင်ႉၶဝ် တွၼ်ႈတႃႇႁႅင်းၵမ်ႉတူဝ်ၼႂ်းတူဝ်ၼႂ်းၶိင်းၵေႃႈယဝ်ႉၼႆ ဢၼ်တၢင်းပဵၼ် ပဵၼ်ဢီႈသင်ၵေႃႈယဝ်ႉၼႆ မၼ်းၸွႆႈလႆႈၼႆ ၸွႆႈလႆႈပၼ်ပီႈၼွင်ႉၶဝ် ႁႂ်ႈယူႇလီၵိၼ်ဝၢၼ် သမ်ႉသႃႇၵၼ်ၵေႃႈၼႆ မိူဝ်ႈၼႆႉၶႃႈ မႃးၽၢၵ်ႇပၼ် လွင်ႈသတဵမ်သႄးပၼ်ပီႈၼွင်ႉၶဝ် မွၵ်ႈၶႃႈၼႆႉၵွၼ်ႇၼႆၼေႃႈ။ ပေႃးဢမ်ႇပႆႇပွင်ႇၸႂ် ဢမ်ႇၶဝ်ႈၸႂ်ၼႆၵေႃႈ ပီႈၼွင်ႉၶဝ် ၶိုၼ်းၸင်ႇၶိုၼ်းၵပ်းသိုပ်ႇမႃးတီႈၶႃႈၼႆၼေႃႈ ဝႃႈ သတဵမ်သႄးၼႆႉ မၼ်းလႆႈၽွၼ်းလီဢီႈသင် လၢႆလၢႆတင်းမူတ်းၼႆ ပေႃးဢမ်ႇပႆႇပွင်ႇၸႂ်တင်းမူတ်းၼႆၵေႃႈ ၶိုၼ်းၵပ်းသိုပ်ႇမႃးတီႈၶႃႈ။ ပိူဝ်းထူဝ်းၶႃႈ 0864412712 ၼႆၼေႃႈ 0864412712 ၵပ်းသိုပ်ႇလႆႈမႃး ၵူႈၶိင်ႇၶၢဝ်းယၢမ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။